ၵႃႈတၢင်းလူႇတင်းမူတ်းတင်းသဵင်ႈၼႆႉၼႆႉ လူႇၵျွင်းၼႆႉ ၽွၼ်းလီမၼ်းယႂ်ႇ။ ၵူၺ်းၵႃႈ ဢၼ်သမ်ႉယႂ်ႇလိူဝ်သေၼင်ႇၼႆႉ သမ်ႉပဵၼ်သင်ၼႆႉ သမ်ႉပဵၼ်သိမ်ႇ။ ၵျွင်းတၵႃႉၵျွင်းၼႆႉ ဢီႈသင်ႁႂ်ႈၽွၼ်းလီမၼ်းယႂ်ႇသေပိူၼ်ႈၼႆႉ လႆႈလူႇတၢၼ်းသိမ်ႇၼႆႉ ၽွၼ်းလီယႂ်ႇသေပိူၼ်ႈဝႃႈ။ လႆႈလူႇတၢၼ်းသင်ၵေႃႈ လႆႈလူႇတၢၼ်းသိမ်ႇၼႆႉ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈႁဝ်းၸဝ်ႈ တေႁေႃးၼႄ လွင်ႈလူၺ်ႈၽွၼ်းလီ လႆႈလူႇၵျွင်းၼႆႉ ႁူဝ်ၶေႃႈတြႃးႁဝ်းၵေႃႈ တေလႆႈသႂ်ႇဝႃႈ ၽွၼ်းလီလႆႈလူႇၵျွင်းၼႆႉ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၽွၼ်းလီလႆႈလူႇၵျွင်းၼႆႉ။ ၸွမ်းၼင်ႇဝႃႈ သင်ဝႃႈႁဝ်းလႆႈလူႇတၢၼ်း ၵၢၼ်ၵျွင်းၶွင်သႅင်ဝႆႉ ပေႃးၼႆၸိုင် ၽွၼ်းလီမၼ်း သမ်ႉတေပဵၼ်ၼင်ႇႁိုဝ် တေမီးၸိူင်ႉႁိုဝ်ၼႆ ၸိူဝ်းသူၵေႃႈႁဝ်းႁႃး ႁဝ်းႁဵတ်းၵၢၼ်ၼိုင်ႈလွင်ႈၼိုင်ႈလွင်ႈၼႆႉ သင်ဝႃႈႁဝ်းမီးၺၢၼ်ႇၼႆ ႁူႉၸွမ်းဢၼ်ႁဵတ်းၵၢၼ် ပေႃးၼႆ ၼင်ႇၼႆ ၽွၼ်းလီမၼ်း ၶႅၼ်းယႂ်ႇမႃးၵႃႈသုင်။ မၼ်းပဵၼ်သင်ၼႆ မၼ်းပဵၼ် ပေႃးဢဝ်လၢႆးဢၽိထမ်ႇမႃႇသင်ႇၸူဝ်ႇဝႃႈၸိုင် ဢၼ်ႁဝ်းႁူႉပွင်ႇၸႅင်ႈလႅင်းၸႂ်ႁဵတ်းၼႆႉ မၼ်းပဵၼ်ၺႃႇၼသမ်ႇပယုတ်ႉ။ ပဵၼ်သင်ၵေႃႈ မၼ်းၵိုၵ်းပႃးၺၢၼ်ႇ။ ၵိုၵ်းပႃးသင်ၵေႃႈ ၺႃႇၼသမ်ႇပယုတ်ႉဝႃႈ ၼေႃႈ။ သေႃးမၼသသၵု ၺႃႇၼသမ်ႇပယုတ်ႉ။ သင်ဝႃႈပိူၼ်ႈတိုၵ်းသူၼ်းႁဝ်းႁေ ႁဝ်းလူႇတၢၼ်းၼႆ ၼၼ်ႉပဵၼ် သသင်ႇၶႃႇရိၵ။ သင်ဝႃႈပိူၼ်ႈသမ်ႉတိုၵ်းသူၼ်းႁဝ်းႁေ ႁဝ်းလူႇတၢၼ်းၼႆ ၼင်ႇႁိုဝ်သမ်ႉပဵၼ် ဢသင်ႇၶႃႇရိၵၼႆ။ ၼႆၵေႃႈ ဢသင်ႇၶႃႇရိၵၼႆႉ ၽွၼ်းလီမၼ်းယႂ်ႇတွၼ်းသေပိူၼ်ႈဢႃႈ။ ဢၼ်ပိူၼ်ႈတိုၵ်းသူၼ်းႁဝ်းႁေ လူႇတၢၼ်းၼႆၵေႃႈ ၽွၼ်းလီမၼ်းဢမ်ႇယုပ်ႈယွမ်းၼၼ်ႉၵေႃႈ ပိူင်လူင်မၼ်းတႄႉ မီးတီႈၼမ်ႉၸႂ် ၸေႇတၼႃႇ ၽိူၵ်ႇသိုၼ်ႈၶၢဝ်သႂ်ဢဝ်ၼႆ။ ထၢင်ႇဝႃႈ ၸဝ်ႈတေမႃးၶႆႈၼႄလွင်ႈပိုၼ်း လႆႈလူႇၵျွင်းဢၼ်ၼိုင်ႈၼႆႉ ၼႆႉပဵၼ်လူၺ်ႈပိုၼ်းၽႂ်ၼႆ ပိုၼ်းၸဝ်ႈ ၽတ်ႉတသီႇ။ ပိုၼ်းၸဝ်ႈသင်ၵေႃႈ ၸဝ်ႈၽတ်ႉတသီႇၼႆႉ မထေႇၸဝ်ႈပႃးၼိုင်ႈၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ၸၢတ်ႈၵွၼ်ႇဝၼ်းလင် ၽတ်ႉတသီႇၼႆႉ ၼေႃႇလွင်းၽတ်ႉတသီႇၼႆႉ ၼေႃႇၶမ်းၽတ်ႉတသီႇၼႆႉ မၼ်းပဵၼ်ၵူၼ်း ၽၼ်းၶႄႇၽၼ်းမႆႉလႄႈ မႃးသၢၼ်ၽၵ်းသၢၼ်သၢတ်ႇႁေလႄႈ ၶၢႆယူႇဢိင်ၽင်ႇၼမ်ႉၵၢင်ၵႃႇၼၼ်ႉၼႆႉ။ ယဝ်ႉဝႃႈ ၶႃပေႃႈလုၵ်ႈသွင်ၵေႃႉၼႆႉ မီးၶႃပေႃႈလုၵ်ႈသွင်ၵေႃႉ ၵႂႃႇၼႆႉ ၵႂႃႇတၢင်းႁူဝ်ၼမ်ႉၼႆႉ ဢွၼ်ၵၼ်ၵႂႃႇႁႃ မႆႉပူၵ်ႇမႆႉမွင် ၸိူဝ်းပဵၼ်မႆႉၵူင်မႆႉမူဝ်ႇၸိူဝ်းၼႆႉ ပေႃးပဵၼ်တၢင်းမိူင်းၼႆႉဝႃႈ မႆႉမူဝ်ႇၼႆႉ ပေႃးပဵၼ်တၢင်းမိူင်း တၢင်းတူင်ႇၸၢၼ်းၼႆႉဝႃႈ မႆႉပူၵ်ႇၼႆႉ မၼ်းပဵၼ်မႆႉမူၵ်ႇ မႆႉပူၵ်ႇ မႆႉၵူင် မႆႉမူဝ်ႇ ၸိူဝ်းၼႆႉ ၶဝ်ၽၼ်းမႃးၼႆႉ ၶဝ်ၶိုၼ်ႈၵႂႃႇတၢင်းလႂ်ၼႆႉ ၶိုၼ်ႈၵႂႃႇတၢင်းႁူဝ်ၼမ်ႉ ၵႂႃႇတၢင်းႁၢင်ၼမ်ႉဢႃႈ ႁူဝ်ၼမ်ႉဢႃႈ။ ၵူၼ်းၽၼ်းမႆႉဢၼ်ဝႃႈၼႆႉ ယွၼ်ႉပိူဝ်ႈသင် မၼ်းသမ်ႉၶိုၼ်ႈၵႂႃႇတၢင်းႁူဝ်ၼမ်ႉ ပေႃးၼႆ သင်ဝႃႈႁဝ်းၽၼ်းမႆႉဢေႃႈ သင်သိင်ႇမႃး ႁဝ်းႁဵတ်းပေႉ ႁဝ်းလွင်ႈမႃးၼႆႉ ၸွင်ႇငၢႆႈဢမ်ႇငၢႆႈ။ ပဵၼ်ၼင်ႇၶိုၼ်ႈၼမ်ႉမႃးၼႆႉ ႁဝ်းလႆႈၵႂႃႇၽၼ်းမႆႉၼႆႉ သင်ဝႃႈႁဝ်းၵႂႃႇၽၼ်းတၢင်းႁၢင်ၼမ်ႉမႃးၼႆႉ တႃႇတေလၵ်ႉၶိုၼ်ႈမႃး ၸွင်ႇသမ်ႉတေငၢႆႈငၢႆႈ ငၢႆႈငၢႆႈ။ သင်ဝႃႈႁဝ်းၽၼ်းမႆႉတၢင်းႁူဝ်ၼမ်ႉမႃးၼႆႉ ႁဝ်းလွင်ႈလူင်းမႃး ႁဵတ်းပေႉႁဵတ်းၽွင်ႇႁေ လွင်ႈမႃးၵေႃႈ မၼ်းၵေႃႈငၢႆႈၸႂ်။ ယွၼ်ႉပိူဝ်ႈၼၼ် ၶႃသွင်ၵေႃႉပေႃႈလုၵ်ႈၼႆႉ ၵႂႃႇတၢင်းႁူဝ်ၼမ်ႉၼႆႉ ၵႂႃႇၽၼ်းမႃး ဢဝ်ဝႆႉ မႃးႁဵတ်းသၢတ်ႇႁဵတ်းသင်ႁေၶၢႆ ႁဵတ်းၶႅင်ႁဵတ်းသၢတ်ႇၸိူဝ်းၼႆႉၶၢႆယူႇ လဵင်ႉသၢႆၸႂ်ၶဝ်တင်း ၶဝ်ပေႃႈမႄႈလုၵ်ႈယူႇ ႁူမ်ႈယူႇတိူဝ်ႉၵၼ်ဝႆႉ။ ဢဝ်ဝႆႉ ထိုင်ၼင်ႇဝၼ်းၼိုင်ႈၼႆႉ ၶႃသွင်ၵေႃႉပေႃႈလုၵ်ႈ ၽၢႆႇဝၢႆႇတၢင်းပေႉ ဝၢႆႇတၢင်းႁိူဝ်းၶိုၼ်ႈၵႂႃႇၵေႃႈမႄႈ ၵႂႃႇႁၼ်ၸဝ်ႈပိတ်ႉသၵပုတ်ႉထၸဝ်ႈၼိုင်ႈဝႃႈ။ ၵႂႃႇႁၼ်ၸဝ်ႈၽႂ်ၵေႃႈ ၸဝ်ႈပိတ်ႉသၵပုတ်ႉထ မၼ်းၼႆႉ မၼ်းပဵၼ်ၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ။ ၸင်ႇဝႃႈ ၼႂ်းလေႃးၵၶူင်းၵၢင်လူင်ၼႆႉ သင်ၸိူဝ်ႉဝႃႈ ၽြႃးလူင် ဢၼ်ႁွင်ႉဝႃႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ ဢမ်ႇမီးၼႆ သမ်ႉၸၢင်ႈမီးမႃးသင်ၼႆ သမ်ႉၸၢင်ႈမီး ပၸ်ႉၸေႇၵပုတ်ႉထ။ မီးသင်ၵေႃႈ ပၸ်ႉၸေႇၵပုတ်ႉထ။ ၼင်ႇၽြႃးလူင် သမ်ႇမႃႇသမ်ႇပုတ်ႉထၽြႃးလူင်ၼႆႉတႄႉ ၼႂ်းလေႃးၵၶူင်းၵၢင်ၼႆႉ ပဵၼ်လႆႈၼိုင်ႈသူႇဝႆႉ ပဵၼ်ၼိုင်ႈၸဝ်ႈဝႆႉ။ ပေႃးပဵၼ်ၼိုင်ႈသူႇၼႆႉ ပဵၼ်လေႃးၸွမ်းၵႂၢမ်းမၢၼ်ႈ၊ ပေႃးၼိုင်ႈၸဝ်ႈၼႆႉ ပဵၼ်ၵႂၢမ်းတႆး၊ ပေႃးဝႃႈၼိုင်ႈဢူင်းၼႆႉ ပဵၼ်ၵႂၢမ်းလိုဝ်ႈၼေႃႈ။ ၽြႃးတူၼ်ၸဝ်ႈ မီးဢူင်းလဵဝ်ၼႆႉ ပဵၼ်ၸဝ်ႈပႃးလဵဝ်ၵူၺ်းၼႆဝႃႈၼေႃႈ။ မီးၼိုင်ႈၸဝ်ႈ ၼိုင်ႈသူႇ ၼိုင်ႈဢူင်း ၼိုင်ႈပႃး ၼႆႉပဵၼ်ၽြႃးလူင် သမ်ႇမႃႇသမ်ႇပုတ်ႉထၽြႃးလူင်တႄႉ ဢမ်ႇလႆႈမီးသွင်ပႃးႁူမ်ႈၵၼ်ဝႃႈ ပွၵ်ႈလဵဝ်ၼႆႉ။ ၵူၺ်းၵႃႈ ၼင်ႇပၸ်ႉၸေႇၵပုတ်ႉထၼႆႉ မီးပႃးလဵဝ်ၵေႃႈၸၢင်ႈပဵၼ်၊ ႁႃႈပႃးၵေႃႈၸၢင်ႈပဵၼ်၊ လၢႆပႃးၵေႃႈၸၢင်ႈပဵၼ်၊ 500 ၵေႃႈပဵၼ်၊ 1000 ၵေႃႈ ၶဝ်ပဵၼ်လႆႈႁူမ်ႈၵၼ်ယူႇဢႃႈ။ ၵူၺ်းၵႃႈ ၼင်ႇပၸ်ႉၸေႇၵပုတ်ႉထၼႆႉတႄႉ ၶဝ်ၸဝ်ႈ မေႃႁေႃးတြႃးႁႂ်ႈပုၵ်ႉၵူဝ်ႇယူဝ်းယူဝ်း ၸိူဝ်းဢၼ်ၶဝ်တေ ပဵၼ်ႁူမ်ႈၽၵ်းၵၼ်ၼႆႉ တေလႆႈမႃးပဵၼ်ပိတ်ႉၸေၵပုတ်ႉထ ႁူမ်ႈၵၼ်ၼၼ်ႉတႄႉ ၶဝ်ၼင်ႇၵၼ် လၢတ်ႈၼႄတြႃးၵၼ်တႄႉ ၶဝ်ပွင်ႇၸႂ်ၵၼ်ယူႇ။ တႃႇတေႁႂ်ႈၵူၼ်းတၢင်ႇၸိူဝ်ႉ ၸႂ်ႉဝေႃးႁႃရပိၺ်ႇၺၢပ်ႈ ၵူႈသမ်ႇၵူႈပိူင်ၼႆႉ မႃးႁေႃးတြႃး ႁႂ်ႈပိူၼ်ႈပေႃးပွင်ႇၸႂ်ၼႆတႄႉ ၶဝ်ၸဝ်ႈဢမ်ႇပဵၼ်လႆႈ။ ၸင်ႇဝႃႈ ၸိူဝ်းသူၵေႃႈဝႃႈ ႁဝ်းမႃးၺႃးၼႂ်းပၢၼ်သႃႇသၼႃႇၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼႆႉ ၵမ်ႇၽႃႇႁဝ်းၼင်ႇၼႆ လႆႈဝႃႈ ၵုသူဝ်ႇယႂ်ႇႁႅင်းတႄႉတႄႉ။ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈ ၼႂ်းၵမ်ႇၽႃႇၼင်ႇ ၽတ်ႉတၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ ပဵၼ်ၽြႃးႁႃႈၸဝ်ႈ။ လၢႆၸဝ်ႈၵေႃႈ ႁႃႈၸဝ်ႈၼႆႉ ႁႃႈသူႇၶမ်းၽြႃး တပုတ်ႈမႃးၼႆၼၼ်ႉ ယၢမ်းလဵဝ် ၵေႃးတမၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ၽြႃးၵႂႃႇယဝ်ႉ။ မိူဝ်းၼႃႈထတ်းပႆမႃး ၵိုတ်းထႅင်ႈၸဝ်ႈၼိုင်ႈ ၽြႃးပဵၼ်ၸဝ်ႈ ဢရိယမိတ်ႉတေယၼႆႉ ၵိုတ်းထႅင်ႈၸဝ်ႈၼိုင်ႈၼႆၼေႃႈ။ ၸွမ်းၼင်ႇဝႃႈ ၶႃသွင်ၵေႃႉ ပေႃႈလုၵ်ႈၵႂႃႇႁၼ် ၸဝ်ႈပိတ်ႉၸေၵပုတ်ႉထၸဝ်ႈၼိုင်ႈ မႃးယူႇဢိင်ၽင်ႇၼမ်ႉၼႆႉ သမ်ႉဢဝ်မႆႉပူၵ်ႇယၢဝ်းယၢဝ်းႁေ တဝ်ႈဢဝ် တၢင်းမိူင်းၼႆႉ ႁွင်ႉဝႃႈ မႆႉသဝ်ႈၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်မႆႉသဝ်ႈ ဢၼ်ပဵၼ်မႆႉသဝ်ႈယၢဝ်းယၢဝ်းလူင်ၼႆႉ သေဢဝ်ၸိူဝ်း မႆႉဢွၼ်ႇမႆႉဢိတ်းၸိူဝ်းၼႆႉ လႆမႃးၼႆႉ မၼ်းၸဝ်ႈသေဢဝ် သေဢဝ်။ ယွၼ်ႉပိူဝ်ႈသင်ၼႆ မဵဝ်းသင်ႇၶႃႇၸဝ်ႈရႁၢၼ်းၼၼ်ႉဝႃႈၼၼ်ႉ ၵႂႃႇတႅပ်းမႆႉၼႆၵေႃႈ ဢမ်ႇလႆႈႁဵတ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းၸဝ်ႈ ၸင်ႇၵႂႃႇပႂ်ႉဢိင်ၼမ်ႉလႆမႃး ႁႂ်ႈဝႃႈဢဝ်ယုပ်ႈယၢပ်ႇၸိူဝ်းၼႆႉမႃး ပႃးမႃးမႆႉဢၼ်ဢီႈဢၼ်ဢႅၼ်ၵေႃႈ မၼ်းၸဝ်ႈ သေဢဝ် သေဢဝ် ဢဝ်မႃးဝႆႉတၢင်ႇဝႆႉၼိူဝ်ၵွင်း။ ဢၼ်ႁႅင်ႈ ပေႃးပဵၼ်မႆႉဢီႈမႆႉဢႅၼ်ၸိူဝ်း ဢၼ်ဢဝ်ႁဵတ်းၽိုၼ်း ဢၼ်ဢဝ်ႁႅင်ႈၼေႃႈ ဢၼ်ဢဝ်ႁဵတ်းၽိုၼ်း။ ပေႃးဝႃႈမႆႉယႂ်ႇမႆႉလူင်လႆမႃးၼႆၵေႃႈ ၵႂႃႇပႂ်ႉလၢႆဝၼ်းလၢႆဝၼ်း ယူႇၸၢင်ႈႁဵတ်းသင်ၼႆ ပေႃးဝႃႈႁၼ်ယၢမ်းမႆႉယႂ်ႇယႂ်ႇလူင်လူင်လႆမႃးၼႆ ဢၼ်ဢဝ်ႁဵတ်းသဝ်ၵျွင်းဝႃႈၼႆ ဢၼ်ဢဝ်ႁႅင်ႈၼေႃႈ ဢၼ်ဢဝ်ႁဵတ်းသဝ်ၵျွင်း။ ႁၼ်မႂ်မႆႉဢွၼ်ႇၸိူဝ်းၼႆႉမႃးၵေႃႈ မၼ်းၸဝ်ႈ ပၢၵ်ႈပႅတ်ႈ ပၢၵ်ႈပႅတ်ႈ သေတဝ်ႈဢဝ်ၸိူဝ်းပဵၼ်ၶႃႈမႆႉၵိင်ႇမႆႉၸိူဝ်းၼႆႉ ဢၼ်ဢဝ်ႁဵတ်းၵျွင်းၼႆ။ ႁဵတ်းၼၼ် ဝၼ်းၼိုင်ႈမႃး ၶႃသွင်ၵေႃႉ ပေႃႈလုၵ်ႈၽၢႆးႁိူဝ်းၶိုၼ်ႈၵႂႃႇၽႅဝ်ႁၼ်ၸဝ်ႈပိတ်ႉၸေၵပုတ်ႉထ ဢိင်ၽင်ႇၼမ်ႉ။ ၶႃပေႃႈလုၵ်ႈၵေႃႈ ၸူးၵႂႃႇထၢမ်ဝႃႈ ၸဝ်ႈလူဝ်ႇႁဵတ်းသင်ၼႆ ၸဝ်ႈသမ်ႉႁဵတ်းသင် မၼ်းသမ်ႉမႃးတၢႆဢဝ်မႆႉပုတ်ႇမႆႉပႅတ်ႈၸိူဝ်းၼႆႉ။ ႁဝ်းၸမ်တေၶဝ်ႈဝႃႇဝႃႈ ႁဝ်းလူဝ်ႇသူဝ်ႇဝႃႇ လူဝ်ႇမီးၵျွင်းၶႃႈၼႄႇ ဢၼ်ႁဵတ်းၵျွင်း ဢၼ်ႁဵတ်းဢၼ်ၵေႃႈ ဢၼ်ႁဵတ်းၵျွင်း ဢၼ်ႁဵတ်းဝတ်ႉ ဢၼ်ႁဵတ်းဝိႁၢၼ် ဢၼ်ႁဵတ်းၵုတိၼႆႉၼေႃႈ။ ပေႃးပဵၼ်တၢင်းမိူင်းသီႇႁူဝ်ႇၼႆႉ ၶဝ်ဝႃႈၵျွင်းဢႅၼ်ႇၼႆႉ ၶဝ်ႁွင်ႉဝႃႈၵုတိ။ ပေႃးပဵၼ်ၵျွင်းဢႅၼ်ႇၵႂၢမ်းထႆးၵေႃႈ ၶဝ်ၵေႃႈဝႃႈၵုတ်ႉၼေႃႈ။ ၵူၺ်းၵႃႈ တၢင်းမိူင်းႁဝ်း ပေႃးဝႃႈၵုတိၼႆႉ တၢင်းမိူင်းမၢၼ်ႈၸိူဝ်း ႁဝ်းသမ်ႉပွင်ႇဝႃႈ ၵုတိၼႆႉ ႁဝ်းသမ်ႉထၢင်ႇဝႃႈ ပဵၼ်ထၢင်ၽၢႆႇလူင်တိၵ်းတိၵ်း။ ထၢင်ၽၢႆႇလူင်ၼႆႉ မၼ်းဢမ်ႇၸႂ်ႈၵုတိၼႃႇ။ ၼႆႉပဵၼ်ဝိသၵုတိၼႆႉ မၼ်းဝႃႈၸိူင်ႉၼႆ။ တေႃႈၽြႃးပဵၼ်ၸဝ်ႈ ဢွင်ႈယူႇၽြႃးပဵၼ်ၸဝ်ႈၼႆႉ တီႈဢၼ်ၽြႃးပဵၼ်ၸဝ်ႈ သဝ်းႁေၼွၼ်းယူႇႁင်းၶေႃသေႇသေႇၼၼ်ႉၼႆႉ ႁွင်ႉဝႃႈႁင် ၵၼ်ႇထၵုတိ။ ႁွင်ႉဝႃႈႁင်ၵေႃႈ ၼင်ႇမိူင်းမၢၼ်ႈႁဝ်းဝႃႈ ၵုတိၼႆႉ ႁဝ်းမႃးၸႂ်ႉၼႂ်းဝိသၽၢႆႇလင်ႁဝ်း ၽၢႆႇၼႃႈမၼ်း ႁဝ်းဢဝ်ဢွၵ်ႇပႅတ်ႈလႄႈ ႁဝ်းၸင်ႇဝႃႈ ၵုတိ။ ၵႂႃႇၶိုၼ်ႈၵုတိၼႆႉ မၼ်းပွင်ႇဝႃႈ ၵႂႃႇၽၢႆႇလူင်ၽၢႆႇၼွႆႉၼႆႉ။ တီႈတႄႉမၼ်း ၵုတိၼႆႉ မၼ်းပဵၼ်ၵုတ်ႉၼႆႉ ပဵၼ်ၵျွင်းဢႅၼ်ႇဢွၼ်ႇ ပဵၼ်ၵျွင်းယႂ်ႇဢႃႉ ၵျွင်းလူင်ဢႃႉ ၵျွင်းဢႅၼ်ႇဢွၼ်ႇၼေႃႈ ပဵၼ်ၵျွင်းဢႅၼ်ႇဢွၼ်ႇၼႆၵေႃႈမႅၼ်ႈ။ ဢၼ်ႁဵတ်းဝိႁၢၼ်ၼႃႇ ဢၼ်ႁဵတ်းၵျွင်းဢႅၼ်ႇၼႃႇၼႆႉ ၵႂၢမ်းတႆးႁဝ်းၵေႃႈ မၼ်းၵေႃႈမီးလၢႆမဵဝ်း။ ပေႃးယူႇတၢင်းဝၼ်းဢွၵ်ႇၶူင်းၼႆႉ ၶဝ်သမ်ႉဝႃႈႁိုဝ်ၼႆ ၶဝ်သမ်ႉဝႃႈ မၢင်ၸိူဝ်းဝႃႈ ဝိႁၢၼ်ဝႃႈ မၢင်ၸိူဝ်းသမ်ႉဝႃႈ ၵျွင်းၼႆ။ ၵူၺ်းၵႃႈ ပေႃးၵႂႃႇတၢင်းမိူင်းၼိူဝ်ၼႆႉ ၶဝ်သမ်ႉဝႃႈၵျွင်း ၶဝ်သမ်ႉဝႃႈႁိုဝ် တၢင်းမိူင်းၼိူဝ်ၼႆႉ တၢင်းမိူင်းၶွၼ်ၼႆႉ ၶဝ်တႅမ်ႈဝႆႉလဵၵ်ႉၶဝ် ၵျွင်းမိူင်းၶွၼ်ၼႆၼႃႇ။ ၶဝ်ဝႃႈၵျွင်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၵျွင်း။ ၵူၺ်းၵႃႈ မၢင်တီႈသမ်ႉဝႃႈ ၸိူဝ်းၸမ်ထႆးၼႆႉ ၶဝ်သမ်ႉဝႃႈ ဝတ်ႉၼႆ ၶဝ်သမ်ႉဝႃႈၵေႃႈ ဝတ်ႉဝႃးၽႃသိုင်ႇၼႆၼႃႇ ဝတ်ႉဝႃးၽႃသိုင်ႇ။ ၵူၺ်းၵႃႈ ပေႃးၵႂႃႇဝႃႈ ဝတ်ႉၼႆတႄႉ ပေႃးပဵၼ်တၢင်းမိူင်းတႆးႁဝ်း ပဵၼ်ၼင်ႇၵေႃႈ ၸဝ်ႈပႃးၼိုင်ႈ လုၵ်ႉတၢင်းမိူင်းတႆးႁဝ်း ဢေႃႈ ၵႂႃႇလႄႇတၢင်းမိူင်းထႆး ပိူဝ်ႈသီႇဝႃႈ ၵႂႃႇလႄႇၽႅဝ်မိူင်းထႆးႁဝ်း ၵႂႃႇၽႅဝ်ဢိင်းၵဵင်းမႆႇၼင်ႇၼႆ ၶီႇတူၵ်းတူၵ်းသၢမ်လေႃႉ လူင်းၵႂႃႇ ၶီႇၵႃးၵႂႃႇၵေႃႈ မႄႈၸဝ်ႈသၢမ်လေႃႉ သမ်ႉထၢမ်မၼ်းဝႃႈ လူင်ၽီႈ လူင်ၽီႈ ၸႃႉလူင်းဝတ်ႉလႂ် ၼႆ ထၢမ်မၼ်းၼႃႇ။ တေၵႂႃႇလူင်းတီႈဝတ်ႉတီႈထႂ် ၼႆၵေႃႈ ထၢမ်မၼ်းၼႃႇ။ မၼ်းသမ်ႉဢမ်ႇႁူႉၵႂၢမ်းထႆးလီလီ။ လူင်ၽီႈ လူင်ၽီႈ လူင်းဝတ်ႉလႂ် ထၢမ်မၼ်း တင်းသဵင်တုၵ်ႉတုၵ်ႉၵေႃႈ သမ်ႉႁႅင်းဢႃႈ ၵမ်းၵမ်းဝၢႆႇလင်ဢႃႈ လူင်ၽီႈ လူင်းဝတ်ႉလႂ်။ မၼ်းသမ်ႉဢမ်ႇႁူႉၵႂၢမ်းထႆး ဢၢႆႈထႆးၵေႃႈၼႆႉ ယွၵ်ႇၵႅမ်ႈဢႃႈ သမ်ႉၶႂ်ႈလူင်းဝတ်ႉၵၼ်ယူႇ တေလီၵႂႃႇမႃးၼႆၼေႃႈ။ ထႆးၶႂ်ႈၺွပ်း ၵျေႃႇဝတ်ႉႁူဝ်တႆးၶႃႈၼႆ ၼႆဝႃႈ မႃးလႆႈၵႂႃႇမႃး ၵမ်းၼႆႉ ထၢမ်ထိုင်ၼႆၵေႃႈ ဢမ်ႇပွင်ႇ။ မဵဝ်းမိူၼ်ၸဝ်ႈတႅၵ်ႉသီႇၼႆႉ သမ်ႉဝူၼ်ႉဝႃႈ မဵဝ်းမိူၼ်ၸဝ်ႈတႆးမႃး ၵမ်းၼၼ်ႉၼႆႉ ပိူၼ်ႈၵေႃႈသူင်ႇဝတ်ႉပႃႇပဝ်ႉဢဝ်ၼႆၼေႃႈ။ ၵူႈပႃႇပဝ်ႉၼႆႉ ပဵၼ်ဝတ်ႉတႆးတီႈၵဵင်းမႆႇၼႆႉ။ ဝတ်ႉမႄႈၵႃႉ ဝတ်ႉပႃႇပဝ်ႉ ဢၼ်ပိူၼ်ႈၵႂႃႇသူင်ႇဝတ်ႉပႃႇပဝ်ႉၵႃႈၼႆ ႁေႃးလူင်းၵႂႃႇႁိမ်းဝတ်ႉပႃႇပဝ်ႉၼႆ။